မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇၶိုတ်းတၼ်းႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 18 လိူၼ်ၸူႇလၢႆႇ ပီ 2022 လိူၼ် 8 လွင်ႈ 6 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းၸၼ်ၼႆၶႃႈလႄႈ ႁူပ်ႉထူပ်းၵၼ်တင်းသွင်ႁူဝ်ၶေႃႈၶၢဝ်ႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈၵႂႃႇတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ။ သိုၵ်းမၢၼ်ႈဢဝ်မၢၵ်ႇလူင်ပွႆႇသႂ်ႇတပ်ႉပၢင်သဝ်း TNLA တီႈတၢင်းၽၢႆႇၼိူဝ်ဝၢၼ်ႈၵွင်းဝၢႆး ၸႄႈဝဵင်းၼမ်ႉၶမ်း။ ဝၼ်းထီႉ 17 7 လိူၼ် ပီ 2022 သိုၵ်းမၢၼ်ႈဢဝ်မၢၵ်ႇလူင်ပွႆႇသႂ်ႇတပ်ႉပၢင်သဝ်းသိုၵ်း TNLA ဢၼ်မီးၽၢႆႇတၢင်းၼိူဝ်ဝၢၼ်ႈၵွင်းဝၢႆး ၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇလႄႈ မၢၵ်ႇလူင်တူၵ်းသႂ်ႇၸွမ်းႁိမ်းႁွမ်းဝၢၼ်ႈ ဝႃႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ တပ်ႉၽၢႆႇၼိူဝ်ဝၢၼ်ႈၵွင်းဝဵင်းၼႆႉ မိူဝ်ႈဢွၼ်တၢင်းပဵၼ်တပ်ႉပၢင်သဝ်းသိုၵ်းမၢၼ်ႈမႃးယူႇဝႆႉ။ ဝၢႆးသေသိုၵ်း TNLA လႄႈ သိုၵ်းမၢၼ်ႈပဵၼ်ပၢင်တိုၵ်းၵၼ်ယဝ်ႉ သိုၵ်း TNLA ၶဝ်ႈသိမ်းလႆႈယဝ်ႉၼၼ်ႉ သိုၵ်း TNLA ၶဝ်မႃးပၵ်းသဝ်းဝႆႉ ဢၼ်ၶဝ်ပိုတ်းယိုဝ်းမၢၵ်ႇယူႇယၢမ်းလဵဝ်ၼႆႉ သိုၵ်းမၢၼ်ႈၶဝ်လႅပ်ႈၶႂ်ႈလႆႈၶိုၼ်းတပ်ႉၵဝ်ႇၶဝ်တီႈၼၼ်ႈလႄႈ သိုၵ်းမၢၼ်ႈဢၼ်ယူႇၵႆဝႆႉမွၵ်ႈ 12 လၵ်းၼၼ်ႉ ယိုဝ်းမၢၵ်ႇလူင်သွင်လုၵ်ႈ၊ ယူႇတီႈတပ်ႉမႂ်ႇသေ ယိုဝ်းမႃးၸဵတ်းလုၵ်ႈ၊ တပ်ႉၼမ်ႉၽၢတ်ႇယိုဝ်းမႃးထႅင်ႈမွၵ်ႈၸဵတ်းလုၵ်ႈ ဝႃႈၼင်ႇၼႆ။ ဝၢႆးၼၼ်ႉၵေႃႈ သိုၵ်းမၢၼ်ႈပိၵ်ႉသဵၼ်ႈတၢင်းပႅတ်ႈ ၼႂ်းၵႄႈၵၢင်ၵွင်းဝၢႆးလႄႈလွႆလဝ်ဝႆႉယဝ်ႉသေ ဢမ်ႇပၼ်ၵူၼ်းမိူင်းၶဝ်ႈဢွၵ်ႇၵႂႃႇမႃး။ ၵူၼ်းၼမ်ႉၽၢတ်ႇၵေႃႉၼိုင်ႈလၢတ်ႈၼႄဝႃႈ သိုၵ်းမၢၼ်ႈဢၼ်မႃးပၵ်းတပ်ႉယူႇဝႆႉတီႈၼမ်ႉၽၢတ်ႇၼၼ်ႉ ယိုဝ်းမၢၵ်ႇလူင် တႄႇယၢမ်းဝၢႆးဝၼ်း 1 မူင်း တေႃႇထိုင်ယၢမ်းႁူဝ်ၶမ်ႈ 4 မူင်း ဝႃႈၼင်ႇၼႆ။ ၶဝ်တႄႇယိုဝ်းမႃးၽၢႆႇၼႆႉ ႁိုင်မွၵ်ႈၶိုင်ႈၸူဝ်ႈမူင်းၵမ်းၼိုင်ႈ ယူႇမွၵ်ႈ 15 မိၼိတ်ႉ ၶိုၼ်းမၢင်ထႅင်ႈၵမ်းၼိုင်ႈ ႁဵတ်းၼၼ်။ ယိုဝ်းမၢၵ်ႇလူင်ယဝ်ႉၵႅပ်ႉၼိုင်ႈ သမ်ႉၶိုၼ်းယိုဝ်းၵွင်ႈၸၢၵ်ႈထႅင်ႈ။ လႆႈငိၼ်းသဵင်မၢၵ်ႇလူင်ယွၼ်ႈထိုင်တီႈဝၢၼ်ႈၼႆႉၵွၼ်ႇ။ လွင်ႈဢၼ်သိုၵ်းမၢၼ်ႈလမ်းယိုဝ်းမၢၵ်ႇလူင်ၼႆႉတႄႉ လွင်ႈတုမ်ႉတိူဝ်ႉၵူၼ်းမိူင်းၼႂ်းပိုၼ်ႉတီႈတႄႉ ဢမ်ႇလႆႈငိၼ်းဝႃႈႁိုဝ်ၼႆယဝ်ႉ။ မိူဝ်ႈၼႂ်းလိူၼ်ၸၼ်ႇဝႃႇရီႇ ပီ 2022 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈလႄႈတင်းၸုမ်းသိုၵ်းပလွင် TNLA ၶဝ် လႆႈပဵၼ်ပၢင်တိုၵ်းၵၼ်တီႈႁိမ်းဝဵင်းၼမ်ႉၶမ်းသေ ၽၢႆႇၶွင်ႇသီႇသိုၵ်းမၢၼ်ႈတၢႆသီႇၵေႃႉ လႆႈတၢင်းမၢတ်ႇၸဵပ်းႁူၵ်းၵေႃႉၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇငဝ်းလႅင်းႁုင်ႈမႂ်ႇ ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းပျီႇတူႉၸိတ်ႉ PNO PNA တေၵဵပ်းသိုၵ်းၵူၼ်းမိူင်းဢႃႇယု 18 ၶိုၼ်ႈၼိူဝ် ၽိုၵ်းသိုၵ်းမႂ်ႇထႅင်ႈပွၵ်ႈၵမ်းသွင်။ မိူဝ်ႈဝၼ်းထီႉ 17 7 လိူၼ် ပီ 2022 ၼၼ်ႉ မီးၵူၼ်းမိူင်းၵေႃႉၼိုင်ႈပွင်ႇၶၢဝ်ႇမႃးဝႃႈ တႄႇဢဝ်မိူဝ်ႈၼႂ်းငဝ်ႈလိူၼ်မေႇ လိူၼ်ၸုၼ်ႇပူၼ်ႉမႃးၼႆႉ သိုၵ်းပျီႇတူႉၸိတ်ႉပဢူဝ်း PNO PNA ၶဝ်တေၶွတ်ႇၽွတ်ႈတပ်ႉႁူမ်ႇလူမ်ႈၼႃႈလိၼ် ပိုၼ်ႉတီႈၼႃႈလိၼ် ၵုမ်းၵမ်ၽွင်းငမ်းတူဝ်ၵဝ်ႇၼႆသေ မီးလွင်ႈတဵၵ်းၵဵပ်းငိုၼ်းၵဵပ်းသိုၵ်းမႂ်ႇ ၸိူဝ်းမီးဢႃႇယု 18 ၶိုၼ်ႈၼိူဝ် တၵ်းတေလႆႈႁဵတ်းသိုၵ်းၵူႈၵေႃႉ ဝႃႈၼင်ႇၼႆ။ ၵူၼ်းမိူင်းဢၼ်ယူႇၼႂ်းၸႄႈဝဵင်းတူၼ်ႈတီး ၸႄႈတွၼ်ႈတူၼ်ႈတီးၸိူဝ်းၼၼ်ႉ ဢဝ်ၵႂႃႇသွၼ်ၵၢၼ်သိုၵ်းသေ လူင်းပၢင်သွၼ်ၵၢၼ်သိုၵ်းယဝ်ႉတူဝ်ႈၵႂႃႇ ပွၵ်ႈၵမ်းၼိုင်ႈဢေႃႈ ဝႃႈၼင်ႇၼႆ။ ၵမ်းၼႆႉသမ်ႉ တေၶိုင်ၶိုၼ်းတႄႇပၢင်သွၼ်ၵၢၼ်သိုၵ်း ၸုပ်ႈသွင်ထႅင်ႈၼႆဢေႃႈ။ ၵမ်းၼႆႉတႄႉ ၶဝ်ဝႃႈ ၼၢင်းယိင်းၵေႃႈ ပေႃးမီးဢႃႇယု 18 ၶိုၼ်ႈၼိူဝ်ၼႆ ၶဝ်တေဢမ်ႇဝႆႉယဝ်ႉ။ ၶဝ်တေႁွင်ႉၵႂႃႇသွၼ်ၵၢၼ်သိုၵ်းဝႆႉၵူႈၵေႃႉ ႁႂ်ႈပေႃးမေႃၵၢၼ်သိုၵ်းမူတ်း ဝႃႈၼႆ။ ဢမ်ႇမီးၽႂ်ၶႂ်ႈၵႂႃႇႁဵတ်းၶႃႈလေႃႇ ယွၼ်ႉဝႃႈ တေၵႂႃႇႁဵတ်းသိုၵ်း ၸုမ်းယူႇပႃႈတႂ်ႈဢႃႇၼႃႇ ၶေႃႈၸီႉသင်ႇသိုၵ်းမၢၼ်ႈၵမ်းသိုဝ်ႈလႄႈ မိူၼ်ၵၼ်တင်းႁဵတ်းသိုၵ်းမၢၼ်ႈၵူၺ်း။ သမ်ႉထုၵ်ႇၺႃးတင်းၽူႈယႂ်ႇၵူၼ်းလူင်ၶဝ် တဵၵ်းၶၢၼ်းၵႂႃႇလႄႈ လႆႈၵႂႃႇၶဝ်ႈႁဵတ်းသိုၵ်း ပျီႇတူႉၸိတ်ႉ PNO PNA ၶဝ်သေ ၽႂ်ၵေႃႈဢမ်ႇလႆႈၸႂ် ဢမ်ႇမီးၼမ်ႉၸႂ်ၵႂႃႇသေၵေႃႉ ဝႃႈၼင်ႇၼႆ။ ယွၼ်ႉဝႃႈ ဢမ်ႇလိူဝ်လႆႈသေၵႂႃႇၵူၺ်းၶႃႈ။ ၵူၼ်းသိုၵ်းပျီႇတူႉၸိတ်ႉပဢူဝ်းၶဝ် လူင်းပၢင်သွၼ်သိုၵ်းယဝ်ႉၵႂႃႇ ၸုပ်ႈၼိုင်ႈယဝ်ႉသေတႃႉ ၵူၺ်းၵႃႈ တမ်ႉပႆႇႁၼ်ၽႂ်ၵေႃႉလႂ် လႆႈပွၵ်ႈၶိုၼ်းမႃးလႄႇၸႂ်းႁိူၼ်းသေၵေႃႉၶႃႈ။ သမ်ႉထႅင်ႈလွင်ႈၼိုင်ႈၵေႃႈ လွင်ႈၵဵပ်းၶဝ်ႈၵဵပ်းငိုၼ်း ပွၵ်ႈဢွၼ်တၢင်းပူၼ်ႉမႃးၼၼ်ႉ ဢမ်ႇၸႂ်ႈတႃႇၶၢဝ်းႁိုင် ဢမ်ႇၸႂ်ႈတႃႇႁူဝ်ပီ ဢၼ်ၶဝ်ၵဵပ်းၼိုင်ႈႁိူၼ်းလႂ်ၼၼ်ႉ ၶဝ်ႈသၢၼ် 5 ပေႇလႄႈ ငိုၼ်း 30,000 ၼၼ်ႉ ဢမ်ႇႁိုင်သင်ၼႆႉ ၶဝ်တေသိုပ်ႇၵဵပ်းထႅင်ႈမႂ်ႇ ပွၵ်ႈၵမ်းသွင်ယဝ်ႉၶႃႈၼႆ။ ဢၼ်ႁႅင်းလိူဝ်ၸႂ်ၼႃႇပူၼ်ႉတီႈၼႆႉတႄႉ ၸိူဝ်းယူႇၼႂ်းထုင်ႉသီႇသႅင်ႇ ပၢင်လွင်း ႁူဝ်ပူင်း ၸိူဝ်းၼႆႉၶႃႈဢေႃႈ ဝႃႈၼႆ။ မိူဝ်ႈဝၼ်းထီႉ 6 7 လိူၼ် ပီ 2022 ပူၼ်ႉမႃးၼၼ်ႉၵေႃႈ ၸုမ်းပျီႇတူႉၸိတ်ႉပဢူဝ်း PNO PNA ဢၼ်ယူႇၽၢႆႇတႂ်ႈၵုမ်းၵမ်ၶွင်ႇသီႇသိုၵ်းမၢၼ်ႈၼၼ်ႉ လႆႈဢွၵ်ႇလိၵ်ႈပိုၼ်ၽၢဝ်ႇဝႆႉဝႃႈ ၵူၼ်းမိူင်းၸိူဝ်းဢၼ်ယူႇၼႂ်းပိုၼ်ႉတီႈ PNO PNA ၵုမ်းၵမ်တူင်ႉၼိုင်ဝႆႉယူႇၼၼ်ႉ ပေႃးဢႃႇယုတဵမ် 18 ယဝ်ႉ တၵ်းတေလႆႈႁၢပ်ႇၵၢၼ်သိုၵ်းၵူႈၵေႃႉ တႃႇၵႅတ်ႇၶႄၼႃႈလိၼ် တႃႇဢဝ်ႁူမ်ႇလူမ်ႈၶိုၼ်းၸွမ်းၼႂ်းဝၢၼ်ႈၼႂ်းဢိူင်ႇ ဝႃႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ လႆႈႁူႉမႃးထႅင်ႈဝႃႈ ပေႃးမေႃၵၢၼ်သိုၵ်းယဝ်ႉၼႆ ၶဝ်တေသူင်ႇပၼ်သိုၵ်းမၢၼ်ႈသေ တေၶိုၼ်းသိုပ်ႇသူင်ႇၸူး ၼႃႈလိၼ်ထုင်ႉပၢင်တိုၵ်းသိုၵ်းသိူဝ် ဢၼ်ပဵၼ်တၢင်းလႅၼ်လိၼ်တႆးယၢင်းလႅင်ၼၼ်ႉသေ လွင်ႈၼႆႉမၼ်းမိူၼ်ၵၼ်တင်းၸႂ်ႉၵူၼ်းမိူင်းတႆးႁဵတ်းၶိူင်ႈမိုဝ်းၵႂႃႇတၢႆတၢင်သိုၵ်းမၢၼ်ႈၵူၺ်း ဝႃႈၼင်ႇၼႆ။ မိူဝ်ႈၼႂ်းလိူၼ်မေႇပူၼ်ႉမႃးၼၼ်ႉၵေႃႈ ၸုမ်းပျီႇတူႉၸိတ်ႉပဢူဝ်း PNO PNA ၶဝ် တႄႇၵဵပ်းသိုၵ်း ၵဵပ်းၶဝ်ႈ ၵဵပ်းငိုၼ်းတီႈၵူၼ်းမိူင်းထုင်ႉပူင်း သီႇသႅင်ႇ ပၢင်လွင်း ၼိုင်ႈဝၢၼ်ႈၼိုင်ႈဢိူင်ႇလႂ် တေလႆႈဢဝ်ၵူၼ်းၼုမ်ႇႁႃႈၵေႃႉ ၵႂႃႇၽိုၵ်းၵၢၼ်သိုၵ်း တႃႇၶၢဝ်းတၢင်း 15 ဝၼ်း ဝႃႈၼႆသေ မၢင်ဢွင်ႈတီႈၵေႃႈ ႁဵတ်းပွႆးလူင်းပၢင်သွၼ်ၵၢၼ်သိုၵ်းသမ်ႉ ပေႃးယဝ်ႉတူဝ်ႈၵႂႃႇၼိုင်ႈပတ်းယဝ်ႉ ယၢမ်းလဵဝ် ၶိုၼ်းတေတႄႇၵဵပ်းသိုၵ်းသေ ၽိုၵ်းၵၢၼ်သိုၵ်းထႅင်ႈ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇၶိုတ်းတၼ်း မီးၼင်ႇၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။